ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၼႅပ်ႈတၢင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ၶႆႈၸႂ်ဝူၼ်ႉၸႂ်တူၺ်း လွင်ႈပူႇယႃႈၽူဝ်မေး ပႅတ်ႈၵၼ် ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈငိၼ်း ပီႈၼွင်ႉတႆးႁဝ်းၶဝ် ယၢမ်ႈထၢမ်မႃးၵႃႈတီႈႁဝ်းၶႃႈလႄႈဝႃႈ ပူႇယႃႈၽူဝ်မေးၵၼ် ၸွင်ႇပႅတ်ႈၵၼ်လႆႈၶႃႈႁိုဝ် ဝႃႈၼႆၶႃႈ။ ထုၵ်ႇလီဝူၼ်ႉၸႂ်တႄႉတႄႉယူႇၶႃႈၼေႃႈ။ ပဵၼ်ၽူဝ်ပဵၼ်မေးၵၼ်မႃးယဝ်ႉလူး သမ်ႉဝႃႈတေပႅတ်ႈၵၼ် ႁဵတ်းသင်လႃႇ ၵွပ်ႈသင်လႃႇ ပႅတ်ႈၵၼ်ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇဢေႈ။ ပူႇယႃႈၽူဝ်မေးဢၼ်ဝႃႈၼၼ်ႉၶႃႈလႃႇ သမ်ႉဝႃႈပွင်ႇသင်။ လွင်ႈတၢင်းဢၼ်ပႅတ်ႈၵၼ်ဢၼ်ဝႃႈၼၼ်ႉ ပူႇယႃႈၽူဝ်မေးပႅတ်ႈၵၼ်ဢၼ်ဝႃႈၼၼ်ႉ ၶႂ်ႈဝႃႈ ပူႇယႃႈၽူဝ်မေး ဢမ်ႇယူႇၸွမ်းၵၼ်ယဝ်ႉ ၽၢတ်ႇၵၼ်ယဝ်ႉ ပႅတ်ႈၵၼ်ယဝ်ႉ ဢမ်ႇသႅင်ႇသင်ၵၼ်ယဝ်ႉ ဢမ်ႇသိုၵ်းသမ်ႇၵၼ်ယဝ်ႉ ဝႃႈၼႆၵူၺ်းၶႃႈယဝ်ႉ။ ႁဵတ်းသင်သမ်ႉတေပႅတ်ႈၵၼ်ၶႃႈလႃႇ။ လွင်ႈတၢင်းမၼ်းတႄႉ မီးလၢႆၸိူဝ်ႉလၢႆမဵဝ်း ၼမ်ၼႃႇတႄႉတႄႉၶႃႈၼေႃႈ။ ငဝ်ႈႁၢၵ်ႈတၢင်းဢၼ်လႆႈပႅတ်ႈၵၼ်တႄႉ ၵွပ်ႈဝႃႈ ဢမ်ႇႁၵ်ႉၵၼ်ယဝ်ႉ ဢမ်ႇၶႂ်ႈယူႇၸွမ်းၵၼ်ယဝ်ႉ ဢမ်ႇၶႂ်ႈသိုၵ်းသမ်ႇၵၼ်ယဝ်ႉ ဢမ်ႇၶႂ်ႈႁဵတ်းၽူဝ်ႁဵတ်းမေးၵၼ်ယဝ်ႉ ဝႃႈၼႆလႄႈ ၸင်ႇပႅတ်ႈၵၼ်ၵူၺ်းၶႃႈယဝ်ႉ။ လွင်ႈတၢင်းဢၼ်ပူႇယႃႈၽူဝ်မေးပႅတ်ႈၵၼ်ၼႆႉ ၸွင်ႇလီဢမ်ႇလီ ၵေႃႈလႆႈဝႃႈ လီဢိူဝ်ႈ ဝႃႈၼႆၶႃႈလႃႇ။ ၵေႃႈလႆႈဝႃႈ ဢမ်ႇလီ။ ပေႃးၶႆႈၸႂ်ဝူၼ်ႉၸႂ်မႃးတႄႉတႄႉ ပူႇယႃႈၽူဝ်မေးၵၼ် ႁၵ်ႉၵၼ်ၸင်ႇဢဝ်ၵၼ်မႃး ႁဵတ်းသင်တေႃႈလဵဝ်သမ်ႉတေပႅတ်ႈၵၼ်။ ပူႇယႃႈၽူဝ်မေး ၽၢတ်ႇၵၼ် ၽႄၵၼ် ပႅတ်ႈၵၼ်ၼႆႉ ဢမ်ႇလီၶႃႈ။ ပိူၼ်ႈႁၼ်ၵေႃႈဢမ်ႇလီ ပိူၼ်ႈႁူႉၵေႃႈဢမ်ႇလီ ၸိုဝ်ႈသဵင်ၵေႃႈဢမ်ႇလီ မေးႁၢင်ႉပေႃႈႁၢင်ႉဝႃႈၼႆ ၸွင်ႇလီထွမ်ႇၶႃႈၼႄႇ။ ဢမ်ႇလီထွမ်ႇၶႃႈၼေႃႈ ဢမ်ႇထုၵ်ႇလီပဵၼ်ၸိူင်ႉၼၼ်။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ဢမ်ႇယူႇၸွမ်းၵၼ်ၼႆ ယၢပ်ႇၸႂ်ၵၼ်ၼႃႇယဝ်ႉလႄႈ ၶႂ်ႈပႅတ်ႈၵၼ်တႄႉတႄႉယဝ်ႉ တေလႆႈႁဵတ်းႁိုဝ် ပႅတ်ႈဢမ်ႇပႅတ်ႈလႆႈ။ ပေႃးပႅတ်ႈၵႂႃႇၼႃႇ သမ်ႉတေပဵၼ်ႁိုဝ် ၼင်ႇႁိုဝ်တေဢမ်ႇပႅတ်ႈၵၼ်ၼၼ်ႉၶႃႈလႄႈ တေလႆႈႁဵတ်းၸိူင်ႉႁိုဝ် လူဝ်ႇၶႆႈၸႂ်ၸဵၼ်းၸႃးတႄႉတႄႉဝႃႈဝႃႈၼေႃႈ။ ပေႃးမီးလုၵ်ႈမီးလၢင်း ယိင်ႈၶႅၼ်းယၢပ်ႇၸႂ် ပေႃးမီးလုၵ်ႈမီးလၢင်း ပူႇယႃႈၽူဝ်မေးပႅတ်ႈၵၼ် ယိင်ႈၶႅၼ်းဢမ်ႇလီသေဢိတ်းၶႃႈ။ လုၵ်ႈဢွၼ်ႇၼႆႉၵေႃႈ တုၵ်ႉၶ ဢူၵ်းဢၢႆ ၵွပ်ႈပိူဝ်ႈ ဢမ်ႇမီးပေႃႈ ဢမ်ႇၼၼ် ဢမ်ႇမီးမႄႈ။ ၵျၢမ်းတြႃးၽြႃးပဵၼ်ၸဝ်ႈ လၢတ်ႈဝႆႉၸိူင်ႉႁိုဝ်ၶႃႈလႃႇ လွင်ႈတၢင်းၽၢတ်ႇၽႄၵၼ် ပႅတ်ႈၵၼ်ၼႆႉ ပေႃးၽတ်းတူၺ်းၵၼ်ၼႂ်းၵျၢမ်းၸဝ်ႈမတ်ႉထႄး မၢႆ 5 ၶေႃႈ 32၊ မၢႆ 19 ၶေႃႈ 2၊ ၵျၢမ်းၸဝ်ႈမႃႇၵု မၢႆ 10 ၶေႃႈ 2 တေႃႇ 12၊ ၵျၢမ်းၸဝ်ႈလုၵႃႇ မၢႆ 16 ၶေႃႈ 18 ၼၼ်ႉ ႁဝ်းၶႃႈလႆႈႁၼ် ၼႆႉပဵၼ် ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈ သင်ႇသွၼ်သုင်းမဝႆႉဝႃႈ ၼွၵ်ႈသေတၢင်းဢၼ်ၽိတ်းပိူင်ၵႃႇမေႇသုၼၼ်ႉ ၽူဝ်မေး ဢမ်ႇမီးဢၶႂၢင်ႉ ဢၼ်တေလႆႈပႅတ်ႈၵၼ်။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ပႅတ်ႈမေးမၼ်းသေလႄႈ သမ်ႉၵႂႃႇဢဝ်မေးထႅင်ႈတၢင်ႇၵေႃႉၼၼ်ႉ ၵေႃႉၼၼ်ႉ ၽိတ်းပိူင်မေးမၼ်းဢေႃႈ။ ၵေႃႉဢၼ်ဢဝ်မႄႈႁၢင်ႉၼၼ်ႉၵေႃႈ ၽိတ်းပိူင်မေးပိူၼ်ႈဢေႃႈ ဝႃႈၼႆၶႃႈ။ ၶႆႈၸႂ်ဝူၼ်ႉၸႂ် ထွမ်ႇငိၼ်းလီလီသေၵမ်းၶႃႈ။ ၼွၵ်ႈသေတၢင်းဢၼ်ၽိတ်းပိူင်ၵႃႇမေႇသုၼၼ်ႉ ၽူဝ်မေး ဢမ်ႇမီးဢၶႂၢင်ႉ ဢၼ်တေလႆႈပႅတ်ႈၵၼ် ဝႃႈၼႆၶႃႈ။ ၽိတ်းပိူင်ၵႃႇမေႇသု ဝႃႈမွင်သင် ၶႂ်ႈပွင်ႇဝႃႈ ၵေႃႉပဵၼ်ၽူဝ် ၽွၵ်ႈသႅတ်ႈၸႃႇမေး ၵႂႃႇဢဵၼ်မေးလွႆႉ ဢမ်ႇၼၼ် ၵႂႃႇယႃႉၵဝ်းၽူႈယိင်းတၢင်ႇၵေႃႉ ၵႂႃႇႁဵတ်းၵႅင်ႈ ၼွၼ်းၸွမ်းမႄႈယိင်းတၢင်ႇၵေႃႉ ပေႃးႁဵတ်းၼႆၸိုင် ၵေႃႉပဵၼ်ၽူဝ်ၼၼ်ႉ ၽွၵ်ႈသႅတ်ႈၸႃႇယဝ်ႉလႄႈ ၵေႃႉပဵၼ်မေး မီးဢၶႂၢင်ႉ ပႅတ်ႈၽူဝ်မၼ်းယူႇၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ပေႃးဝႃႈၵေႃႉပဵၼ်မေး ၽွၵ်ႈသႅတ်ႈၸႃႇၽူဝ် ၵႂႃႇဢဵၼ်ၽူဝ်မႂ်ႇ ၽူဝ်လွႆႉ ၵႂႃႇၼွၼ်းၸွမ်း ၵူၼ်းၸၢႆးတၢင်ႇၵေႃႉ ႁဵတ်းၵႅင်ႈလူၺ်ႈၵၼ်တင်းၵူၼ်းၸၢႆးတၢင်ႇၵေႃႉ ဝႃႈၼႆၸိုင် ၵွပ်ႈပိူဝ်ႈမေးၽွၵ်ႈသႅတ်ႈၸႃႇၽူဝ်ယဝ်ႉလႄႈ ၽူဝ်ၵေႃႉၼၼ်ႉ မီးဢၶႂၢင်ႉပႅတ်ႈမေးမၼ်းယူႇၶႃႈ။ ပေႃးၽိတ်းၵႃႇမေႇသုၸိုင် မီးဢၶႂၢင်ႉပႅတ်ႈၵၼ်ယူႇၶႃႈ။ ဢမ်ႇၽိတ်းပိူင်တြႃး။ ၵူၺ်းၵႃႈ ပေႃးဝႃႈၵွပ်ႈပိူဝ်ႈငိုၼ်းၶမ်း ဢုတ်ႉၸႃႇပိတ်ႉၸီး ၵွပ်ႈပိူဝ်ႈတၢင်းဢၼ်ႁဝ်းၶႃႈ ၸႂ်သၽေႃးဢမ်ႇမိူၼ်ၵၼ် ၵွပ်ႈပိူဝ်ႈတူဝ်ၶၼ်ႇထႃႇ ငိုၼ်းတွင်း ႁိူၼ်းယေး သေၸိူဝ်ႉသေမဵဝ်း ဢမ်ႇလႆႈပႅတ်ႈၵၼ်ၶႃႈ။ တႃမွတ်ႇတႃလီ တိၼ်ပိုတ်းတိၼ်ၶၢတ်ႇ တူဝ်ၶၼ်ႇထႃႇၸဵပ်းသႅပ်ႇ ပဵၼ်ယေႃးၵႃႇ တၢင်းၶႆႈတၢင်းပဵၼ် ယၢၵ်ႈၽၢၼ် တုၵ်ႉၶ မဵဝ်းလႂ်သေတႃႉၵေႃႈ တေဢမ်ႇလႆႈပႅတ်ႈၵၼ် တေလႆႈႁၵ်ႉႁွမ်ၵၼ် ပႂ်ႉသဵတ်ႈၸႃႇတေႃႇၵၼ်ၶႃႈ။ ၵွပ်ႈပိူဝ်ႈၼႆလႄႈ ၼွၵ်ႈသေတၢင်းဢၼ်ၽိတ်းပိူင်ၵႃႇမေႇသု ဢမ်ႇမီးဢၶႂၢင်ႉဢၼ်တေလႆႈပႅတ်ႈၵၼ် ဝႃႈၼႆၶႃႈ။ ပေႃႈႁၢင်ႉမႄႈႁၢင်ႉ ပေႃးဝႃႈပဵၼ်ပေႃႈႁၢင်ႉမႄႈႁၢင်ႉ ၵွပ်ႈပိူဝ်ႈၽိတ်းပိူင်ၵႃႇမေႇသု ဝႃႈၼႆၸိုင် ၶဝ်ၼၼ်ႉ မီးဢၶႂၢင်ႉဢၼ်ၶိုၼ်းတႄႇၼႃႈႁိူၼ်းဢၼ်မႂ်ႇယူႇၶႃႈ။ ဢမ်ႇၽိတ်းပိူင်တြႃး။ ၵူၺ်းၵႃႈ ပေႃႈႁၢင်ႉမႄႈႁၢင်ႉ ဢၼ်လႆႈပဵၼ်ပေႃႈႁၢင်ႉမႄႈႁၢင်ႉမႃး ၽူဝ်မေးလႆႈပႅတ်ႈၵၼ် ၵွပ်ႈပိူဝ်ႈငိုၼ်းၶမ်း ဢုတ်ႉၸႃႇပိတ်ႉၸီး ၶွင်ၶူဝ်း ဢမ်ႇၼၼ် လွင်ႈတၢင်းသေၸိူဝ်ႉသေမဵဝ်းၼၼ်ႉၸိုင် ပေႃႈႁၢင်ႉမႄႈႁၢင်ႉၼၼ်ႉ ဢမ်ႇမီးဢၶႂၢင်ႉဢၼ်တေတႄႇၼႃႈႁိူၼ်းထႅင်ႈၶႃႈ။ ပေႃးဝႃႈတႄႇၼႃႈႁိူၼ်းထႅင်ႈ ဝႃႈၼႆၵေႃႈ ပဵၼ်တၢင်းဢၼ်ၽိတ်းပိူင်ၵႃႇမေႇသုထႅင်ႈၼင်ႇၵဝ်ႇၶႃႈယဝ်ႉဢေႃႈ ပီႈၼွင်ႉၶဝ်။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတႃႇၵေႃးရိၼ်ႇထု ၽိုၼ်ပထမ မၢႆ 7 ၶေႃႈ 10 တေႃႇ 17 ၼၼ်ႉ မီးဝႆႉဝႃႈ ပေႃးဢမ်ႇယုမ်ႇမၢတ်ႈမိူၼ်ၵၼ်ၸိုင် ပႅတ်ႈၵၼ်လႆႈဢေႃႈ ဝႃႈၼႆၶႃႈ။ လႆႈပဵၼ်တၢင်းဢၼ်သင်ႇသွၼ်သုင်းမႃႉ ၸဝ်ႈပေႃးလု မၼ်း ၸဝ်ႈပေႃးလုလူင် လၢတ်ႈဝႆႉဝႃႈ ပေႃးဝႃႈ ဢမ်ႇၸႂ်ႈၵူၼ်းယုမ်ႇမၢတ်ႈၼင်ႇၵၼ် ပႅတ်ႈၵၼ်လႆႈဢေႃႈ ဝႃႈၼႆၶႃႈ။ မိူၼ်ၸိူင်ႉၼင်ႇ ၵူၼ်းသွင်ၵေႃႉ ၵူႈယႃႈၽူဝ်မေး ဢဝ်ၵၼ်မႃး ပဵၼ်ၽူဝ်ပဵၼ်မေးၵၼ်မႃး မိူဝ်ႈတၢင်း ဢမ်ႇပဵၼ်ၵူၼ်းယုမ်ႇမၢတ်ႈသေၵေႃႉ ၵူၺ်းၵႃႈ ဢဝ်ၵၼ်ယဝ်ႉၼႆ ၵေႃႉဢၼ်ပဵၼ်ၽူဝ် ဢမ်ႇၼၼ် ၵေႃႉဢၼ်ပဵၼ်မေး ပဵၼ်ၵူၼ်းယုမ်ႇမၢတ်ႈၽြႃးၸဝ်ႈယေႇသုလႄႈ ပဵၼ်တပႄးလုၵ်ႈလၢင်းၸဝ်ႈယေႇသုယဝ်ႉ ဝႃႈၼႆၸိုင် ပေႃးဝႃႈၵေႃႉပဵၼ်ၽူဝ် ဢမ်ႇၼၼ် ၵေႃႉပဵၼ်မေး ဢမ်ႇၸွမ်း ဢမ်ႇပဵၼ်ၵူၼ်းယုမ်ႇမၢတ်ႈ ဝႃႈၼႆၸိုင် မီးဢၶႂၢင်ႉဢၼ်လႆႈပႅတ်ႈၵၼ်ဢေႃႈ ဝႃႈၼႆၶႃႈ။ ႁဝ်းၶႃႈလူဝ်ႇႁူႉ ၵူၼ်းယုမ်ႇမၢတ်ႈၼင်ႇၵၼ်ၵၼ် တေလႆႈဢဝ်ၵၼ်။ ပေႃးႁဝ်းၶႃႈ ပဵၼ်ၽူဝ်ပဵၼ်မေးလူၺ်ႈၵၼ်တင်းၵူၼ်းဢၼ်ဢမ်ႇယုမ်ႇမၢတ်ႈ ဝႃႈၼႆၸိုင် မၼ်းၸိူင်ႉၼင်ႇ လူဝ်ႉဢၼ်မီးဝူဝ်းၽၢႆႇၼိုင်ႈတူဝ်ၼိုင်ႈ ၵႂၢႆးၽၢႆႇၼိုင်ႈတူဝ်ၼိုင်ႈ ဢၼ်ၼၼ်ႉယဝ်ႉၶႃႈ။ ဢၼ်ၼၼ်ႉၵူၺ်းဢမ်ႇၵႃး မိူၼ်ၸိူင်ႉၼင်ႇဝႃႈ ဢၼ်လပ်းသိင်ႇတင်းဢၼ်လႅင်း ဢၼ်ဢမ်ႇၸၢမ်းယူႇၸွမ်းၵၼ်လႆႈ။ မိူၼ်ၸိူင်ႉၼင်ႇ ၽြႃးၸဝ်ႈယေႇသု မၼ်းၸဝ်ႈသင်ႇသွၼ်သုင်းမႃႉဝႆႉဝႃႈ ဢၼ်လပ်းသိင်ႇတင်းဢၼ်လႅင်း ဢမ်ႇယူႇၸွမ်းၵၼ်လႆႈၼၼ်ႉ ၵေႃႉဢၼ်ယုမ်ႇမၢတ်ႈတင်းၵေႃႉဢၼ်ဢမ်ႇယုမ်ႇမၢတ်ႈၼၼ်ႉၸိုင် ဢမ်ႇၸၢင်ႈႁဵတ်းၽူဝ်ႁဵတ်းမေး ယူႇၸွမ်းၵၼ်လႆႈ ဝႃႈၼႆယူႇၶႃႈယဝ်ႉဢေႃႈ။ တေပဵၼ်ၸိူင်ႉႁိုဝ်ၶႃႈလႃႇ။ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ပူႇယႃႈၽူဝ်မေးၵၼ် ဢမ်ႇၸႂ်ႈၵူၼ်းသွင်ၵေႃႉ ပဵၼ်ၵေႃႉလဵဝ် ပဵၼ်ၼိူဝ်ႉပဵၼ်လိူတ်ႈဢၼ်လဵဝ်ၵၼ်ဢေႃႈ ဝႃႈၼႆၶႃႈ။ ပေႃးပူႇယႃႈၽူဝ်မေး ယင်းဢမ်ႇမိူၼ်ၵၼ် တၢင်းယုမ်ႇမၢတ်ႈဢမ်ႇမိူၼ်ၵၼ် ၽြႃးၵေႃႈဢမ်ႇမိူၼ်ၵၼ် ဝႃႈၼႆၸိုင် တေႁဵတ်းႁိုဝ်လႄႈ ပဵၼ်လႆႈၵေႃႉလဵဝ်ၶႃႈလႃႇ။ ၵႃႈၼႂ်းၼႃႈႁိူၼ်းၶဝ်ၼၼ်ႉၼႃႇ ၽြႃးသူလႂ်တေဢုပ်ႉ တေတူၺ်း ၽြႃးသူလႂ်တေပဵၼ်ၽြႃးၶဝ်ၶႃႈလႃႇ။ ၵွပ်ႈပိူဝ်ႈတၢင်းယုမ်ႇမၢတ်ႈဢမ်ႇမိူၼ်ၵၼ်ၼႆလႄႈ တေလႆႈမီးၽြႃးႁင်းၽႂ်ႁင်းမၼ်းၸိူင်ႉၼႆၶႃႈယဝ်ႉ။ ပီႈၼွင်ႉၶဝ် ၵျၢမ်းလိၵ်ႈဢေႃးဝႃႇတၵေႃးရိၼ်ႇထု ၽိုၼ်ပထမ မၢႆ 7 ၶေႃႈ 10 တေႃႇ 17 ၼၼ်ႉ ပေႃးၽတ်းတူၺ်း တေလႆႈႁူႉ တေလႆႈႁၼ်ဝႃႈ ပေႃးဢမ်ႇယုမ်ႇမၢတ်ႈမိူၼ်ၵၼ် ပႅတ်ႈၵၼ်လႆႈယူႇၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈႁႂ်ႈ ပူႇယႃႈၽူဝ်မေးပႅတ်ႈၵၼ်ၶႃႈလႃႇ၊ ႁဝ်းၶႃႈဢမ်ႇၶႂ်ႈႁႂ်ႈပႅတ်ႈၵၼ်သေဢိတ်း။ ပူႇယႃႈၽူဝ်မေးဢၼ်ဝႃႈၼၼ်ႉ ႁဝ်းၶႃႈႁူႉ ႁဝ်းၶႃႈယုမ်ႇ ၶဝ်ၸိူဝ်းဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု ပဵၼ်ၽြႃးၸဝ်ႈယေႇသု ၵူပ်းၵူႈပၼ် ၸႂ်ႈတႄႉၶႃႈ။ မေးႁဝ်း ၽူဝ်ႁဝ်း ႁဝ်းၶႃႈဢမ်ႇတွၼ်ႉႁၼ်ၵၼ် ႁဝ်းၶႃႈဢမ်ႇတွၼ်ႉႁူႉၸၵ်းၵၼ် မိူဝ်ႈလဵၵ်ႉ ယူႇတီႈၽႂ်တီႈမၼ်း ပဵၼ်ၸၢဝ်းၶိူဝ်းၽႂ်ၸၢဝ်းၶိူဝ်းမၼ်းသေတႃႉၵေႃႈ ယႂ်ႇမႃးပဵၼ်မၢဝ်ႇပဵၼ်သၢဝ် လႆႈမႃးႁူပ်ႉထူပ်းၵၼ် လႆႈမႃးမီးမဵတ်ႉတႃႇတေႃႇၵၼ် ႁၵ်ႉၵၼ်လႄႈ လႆႈမႃးတႄႇၼႃႈႁိူၼ်း သွင်ႇမင်ႇၵလႃႇ ႁဵတ်းၶႅၵ်ႇ ပဵၼ်ၽူဝ်ပဵၼ်မေးၵၼ်မႃးၼႆႉ လီဢၢမ်းၼႃႇတႄႉၶႃႈၼေႃႈ။ ႁဝ်းၶႃႈယုမ်ႇယမ် လွင်ႈတၢင်းၸိူဝ်းၼႆႉ ဢမ်ႇၸႂ်ႈဝႃႈ ဢလူဝ်ႇလူဝ်ႇပဵၼ်မႃး ဢမ်ႇၸႂ်ႈဝႃႈ သင်ႇတေႃႇလႄႈပဵၼ်မႃး။ ႁဝ်းၶႃႈႁူႉ ပဵၼ်ၽြႃးပဵၼ်ၸဝ်ႈ မႄးႁႅၼ်းဝႆႉ ပူႇယႃႈၽူဝ်မေး ၸင်ႇလႆႈမႃး ႁူပ်ႉထူပ်းၵၼ် ႁူႉၸၵ်းၵၼ်လႄႈ ဢဝ်ၵၼ်ပဵၼ်ၽူဝ်ပဵၼ်မေးၵၼ်မႃး ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈဢမ်ႇၶႂ်ႈႁႂ်ႈ ပူႇယႃႈၽူဝ်မေး ၽၢတ်ႇၵၼ် ပႅတ်ႈၵၼ်သေဢိတ်း။ ဝႃႈၸိူင်ႉၼၼ်သေတႃႉၵေႃႈ ႁဝ်းၶႃႈထုၵ်ႇလီႁူႉ ၵူၼ်းယုမ်ႇမၢတ်ႈၽြႃးၸဝ်ႈယေႇသု တင်းၵူၼ်းဢၼ်ဢမ်ႇယုမ်ႇမၢတ်ႈၽြႃးၸဝ်ႈယေႇသု ဢမ်ႇၸၢင်ႈႁဵတ်းၽူဝ်ႁဵတ်းမေးသေလႄႈ ယူႇၸွမ်းၵၼ် ႁႂ်ႈလႆႈပဵၼ်ၼိူဝ်ႉပဵၼ်လိူတ်ႈဢၼ်လဵဝ်ၵၼ်ၶႃႈ။ ပေႃးၼႆ တေလႆႈႁဵတ်းႁိုဝ်ၶႃႈလႃႇ ပီႈၼွင်ႉၶဝ်တေဝႃႈ ႁဝ်းၶႃႈထုၵ်ႇလီၶႆႈၸႂ်ဝူၼ်ႉၸႂ်တူၺ်းတႄႉတႄႉ။ ၸူဝ်ႈပႆႇတႄႇၼႃႈႁိူၼ်းၼႆၵေႃႈ ႁဝ်းၶႃႈလူဝ်ႇၶႆႈၸႂ်ဝူၼ်ႉၸႂ်တူၺ်းတႄႉတႄႉ။ ၸွင်ႇတၢင်းယုမ်ႇမၢတ်ႈႁဝ်းၶႃႈမိူၼ်ၵၼ်ႁိုဝ်၊ ၸွင်ႇၽႃႇသႃႇႁဝ်းၶႃႈမိူၼ်ၵၼ်ႁိုဝ်၊ ၸွင်ႇၽြႃးႁဝ်းၶႃႈပဵၼ်သူလဵဝ်ႁိုဝ်။ ႁဝ်းၶႃႈထုၵ်ႇလီၶႆႈၸႂ်ဝူၼ်ႉၸႂ်တူၺ်း လီလီငၢမ်းငၢမ်းသေလႄႈ ၸင်ႇလႆႈတႄႇၼႃႈႁိူၼ်းၶႃႈ။ ပေႃးတႄႇၼႃႈႁိူၼ်းယဝ်ႉၼႆ ၵမ်းၼႆႉ ယႃႇပေၽိတ်းၵၼ်မေႃးၵၼ် ၵွပ်ႈပိူဝ်ႈၽႃႇသႃႇ ၵွပ်ႈပိူဝ်ႈတၢင်းယုမ်ႇမၢတ်ႈ ၵွပ်ႈပိူဝ်ႈၽြႃး။ ႁဝ်းၶႃႈယၢမ်ႈႁၼ်ယၢမ်ႈငိၼ်းၶႃႈၼေႃႈ။ မိူဝ်ႈပႆႇတႄႇၼႃႈႁိူၼ်း ဢမ်ႇပေႃးၶႆႈၸႂ်ဝူၼ်ႉၸႂ်တူၺ်းတႄႉတႄႉလႄႈ ဢဝ်ၵၼ်ၵႂႃႇတိၵ်းတိၵ်း။ ႁိုင်မႃး မီးလုၵ်ႈမီးလၢင်းမႃး ၵမ်းၼႆႉ ၽိတ်းၵၼ်မေႃးၵၼ်ယဝ်ႉ ၵွပ်ႈပိူဝ်ႈၽႃႇသႃႇ ၵွပ်ႈပိူဝ်ႈၽြႃးဢမ်ႇမိူၼ်ၵၼ်လႄႈ မီးတၢင်းဢၼ်ပႅၵ်ႇပိူင်ႈၵၼ်မႃးၸိူင်ႉၼႆ။ ၸူဝ်ႈပႆႇပႅတ်ႈၵၼ် ႁဝ်းၶႃႈတေလႆႈၶတ်းၸႂ် တႃႇတေဢမ်ႇလႆႈပႅတ်ႈၵၼ်ၶႃႈ။ ၶတ်းၸႂ်ၵျူဝ်းၸႃး ႁႂ်ႈထုၵ်ႇမေႃၵၼ်။ မီးပျႅတ်ႉသၼႃႇၸိူင်ႉႁိုဝ်မဵဝ်းလႂ်ၼႆၵေႃႈ ႁဝ်းၶႃႈထုၵ်ႇလီ ၽႄသၢင်းလီလီငၢမ်းငၢမ်း ဢမ်ႇလူဝ်ႇပႅတ်ႈၵၼ်ၶႃႈ။ ယႃႇပေၶႆႈၸႂ်ၸဵၼ်းၸႃး ၸဵၵ်းၵူႈ တႃႇတေပႅတ်ႈၵၼ်သေဢိတ်း။ ၶႆႈၸႂ်ၸဵၵ်းၵူႈ ၸဵၼ်းၸႃး ၼႄလၢႆး ဢၼ်တေထုၵ်ႇၵၼ်မေႃၵၼ် ဢၼ်တေယူႇၸွမ်းၵၼ်ၵႂႃႇလႆႈ ဢၼ်တေဢွမ်ႇလွမ်ႉၽွမ်ႉၵၼ် တႃႇတေလႆႈပဵၼ်ၵေႃႉလဵဝ်ၼၼ်ႉ ထုၵ်ႇလီၶတ်းၸႂ်ၵျူဝ်းၸႃးတႄႉတႄႉ။ ပေႃးၶတ်းၸႂ်ၵျူဝ်းၸႃး ၸႅမ်ႈပွင်ႁဵတ်းသၢင်ႈတႄႉယဝ်ႉ ယင်းဢမ်ႇလႆႈဝႃႈၼႆၵေႃႈ ၸူဝ်ႈပႆႇပႅတ်ႈၵၼ် တေလႆႈတွင်ႈထၢမ် လၢတ်ႈၸႃတိူင်ႇပၢင်ႇၵၼ်တင်း သြႃႇၶဝ် ၵူၼ်းယႂ်ႇၵူၼ်းလူင် ၵူၼ်းထဝ်ႈၵူၼ်းၵႄႇ သြႃႇထမ်ႇမႃႇ သြႃႇဢုပ်ႇၸိူဝ်းၸဝ်ႈ သြႃႇႁေႃးတြႃးၶဝ်ၸိူဝ်းၼၼ်ႉသေလႄႈ ၸင်ႇတေတႅပ်းတတ်းလီသေပိူၼ်ႈၶႃႈယဝ်ႉ။ ႁဝ်းၶႃႈထုၵ်ႇလီ ၸႅမ်ႈပွင် ၶတ်းၸႂ် ၼႄလၢႆးဢၼ်တေၶိုၼ်းထုၵ်ႇမေႃၵၼ် ၼင်ႇႁိုဝ်တေလႆႈယူႇၸွမ်းၵၼ်ၼၼ်ႉယူႇၶႃႈယဝ်ႉ။ လွင်ႈတၢင်းဢၼ်ပႅတ်ႈၵၼ်ၼႆႉ ၵွပ်ႈပိူဝ်ႈဝႃႈ ဢမ်ႇလီ ပဵၼ်တၢင်းဢၼ်ဢူၵ်းဢၢႆၵူၺ်းဢမ်ႇၵႃး ပဵၼ်တၢင်းယၢပ်ႇတၢင်းၽိုတ်ႇ ပူၼ်ႉလုၵ်ႈလၢင်းလႄႈ ၸူဝ်ႈပႆႇပႅတ်ႈၵၼ်ၼၼ်ႉ ထုၵ်ႇလီၶႆႈၸႂ်ဝူၼ်ႉၸႂ်တူၺ်းလီလီ တိူင်ႇပၢင်ႇလၢတ်ႈၸႃ သြႃႇထမ်ႇမႃႇ ၵူၼ်းယႂ်ႇၵူၼ်းလူင် ၵူၼ်းထဝ်ႈၵူၼ်းၵႄႇသေလႄႈ ဢဝ်ဢၵျၢမ်ႇတီႈပိူၼ်ႈတၢင်ႇၵေႃႉသေၵမ်း။ ပီႈၼွင်ႉၶဝ်ဢိူၺ်း ၶႃႈသူးတွင်းမႅတ်ႉတႃႇသူင်ႇထိုင် ပီႈၼွင်ႉတႆးႁဝ်းၶဝ် ၼႃႈႁိူၼ်းတႆးႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈပဵၼ်ၼႃႈႁိူၼ်းဢၼ်သႃႇယႃႇမူၼ်ႈပျေႃႇ ၽူဝ်မေးႁၵ်ႉၵၼ် ဢီးလူၵၼ် မီးသဵတ်ႈၸႃႇၼိူဝ်ၵၼ် ၸွႆႈၵၼ်ထႅမ်ၵၼ် ႁႂ်ႈၽူဝ်တင်းမေး ႁၵ်ႉၵၼ်တေႃႇထိုင်ဝၼ်းဢသၢၵ်ႈ ပေႃးသုတ်းပေႃးသဵင်ႈၵူၺ်းဢမ်ႇၵႃး ၽူဝ်မေးၵူႈၵေႃႉၵူႈၵူၼ်း ၼႃႈႁိူၼ်းတင်းသဵင်ႈ ႁႂ်ႈလႆႈပဵၼ်ၵူၼ်းယုမ်ႇမၢတ်ႈ ၸဝ်ႈၽြႃးယေႇသု မိူၼ်ၵၼ်သေလႄႈ လႆႈမင်ႇၵလႃႇတၢင်းလီ ၵႃႈတီႈၽြႃးၸဝ်ႈယေႇသုလႄႈ ၵတ်းယဵၼ်ၶျၢမ်းသႃႇ ၸူဝ်ႈၼႆႉၸၢတ်ႈၼႆႉ ၵူၺ်းဢမ်ႇၵႃး ၸၢတ်ႈၼႃႈၼႆႉၵေႃႈ ၶိုၼ်းႁႂ်ႈလႆႈထူပ်းၵၼ်ႁၼ်ၵၼ် ယူႇၸွမ်းၵၼ် မိူင်းၽုင်ၵၢင်ႁၢဝ်သေၵမ်း ဝႃႈၼႆၶႃႈ။ ႁဝ်းသူးတွင်းမႅတ်ႉတႃႇသူင်ႇထိုင် ပီႈၼွင်ႉတႆးႁဝ်းၶဝ် ၼႃႈႁိူၼ်းတႆးႁဝ်းၶဝ် ၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်းယူႇၶႃႈ။ ၽြႃးၸဝ်ႈႁဝ်းၶႃႈ ၵူႈပၼ်မႃးယဝ်ႉလႄႈ ႁဝ်းၶႃႈလႆႈပဵၼ် ပူႇယႃႈၽူဝ်မေးၵၼ်ယဝ်ႉ လႆႈႁၵ်ႉၵၼ်လႄႈ ႁဵတ်းၶႅၵ်ႇသွင်မင်ႇၵလႃႇ သႄႇသႃႇလႆႈဝႆႈ တီႈၵၼ်မႃးယဝ်ႉ ႁဝ်း သင်လၢတ်ႈဝႆႉ ႁဝ်းၶႃႈတေလႆႈႁၵ်ႉၵၼ် ပသဵတ်ႈသႃႇတေႃႇၵၼ်လႄႈ တေလႆႈႁၵ်ႉၵၼ် တေႃႇသူၼ်း ႁဝ်းၽြႃးႁဝ်းၶႃႈ ဢဝ်ယၢၵ်ႈပိူၼ်ႈပႃးယဝ်ႉလႄႈ ႁဝ်းၶႃႈလႆႈပဵၼ် ၽူႈယႃႇၽူႈမေးၵၼ်ယဝ်ႉ လႆႈႁၵ်ႉၵၼ်လႄႈ ႁဵတ်းၶႅၵ်ႇသွင်မင်ႇၵလႃႇ ပဵၼ်ၽူဝ်ပဵၼ်မေးယဝ်ႉလူး။ ႁဝ်းၶႃႈတေလႆႈႁၵ်ႉၵၼ် ႁၵ်ႉၵၼ်တေႃႇထိုင်ပေႃးတၢႆ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႇၼၢဝ်ၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။